ၼႆ ယိပ်းမၼ်းၼႆႉ ယိပ်းၸႅတ်ႈၵၼ်ၵေႃႈ မၼ်းဢမ်ႇၵိုတ်းဢမ်ႇလိုဝ်ႈႁေ ပွၵ်ႈတုၵ်ႉၶယူႇသေႇသေႇ ၽွၵ်ႈပဵၼ်ယူႇသေႇသေႇ။ ဝိပရိၼႃႇမထ ဢၼိၸ်ႉၸလၵ်ႉၶၼႃႇ ဢမ်ႇၽွၵ်ႈပဵၼ်ႁႃႉ။ မိူဝ်ႈဢွၼ်တၢင်း ၵူၼ်းထဝ်ႈႁဝ်းၶဝ် မိူဝ်ႈၵွၼ်ႇ ပေႃးမိူဝ်းၼိူဝ်ၵျွင်းဝႃႈၼႆဝႃႈ ဢၼိၸ်ႉၸ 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 မီးၵႃႈလႂ်၊ မီးတီႈမၢၵ်ႇၼႃႈ။ ၸင်ႇႁၼ်ၼႂ်းတူဝ် ၵႂႃႇႁၼ်ၵႃႈလႂ်၊ မၢၵ်ႇၼႃႈ။ ၸင်ႇတေလႆႈတြႃး၊ ၸင်ႇတေလႆႈၼိပ်ႉပၢၼ်ႇ လႃႈ။ ၽိတ်းႁႃႉ ၽိတ်းႁႃႉ။ ၵွပ်ႈပိူဝ်ႈဢီႈသင်ႁႃႉၼႆၼႆႉ ၼိတယ ဢုပၼိတယ သြႃႇသမႃးလီဢမ်ႇႁႃၼႆႉ။ ဢေႃႈ ဢၼိၸ်ႉၸၼေႃႈ ပဵၼ်ဢီႈသင်ၶႃႈ၊ ပဵၼ်မၢၵ်ႇၼပ်ႉၶႃႈ၊ ပဵၼ်သၢႆမၼ်းႁႃႉ၊ ပဵၼ်မိုဝ်းၼႆႉ တေထၢမ်ဢၼ်လႂ်ၼႆႉ၊ ဢမ်ႇၸၢင်ႈထၢမ်ဢၼ်လႂ်လူး။ ဢၵျွင်းဝႃႈ ၶၼ်ႇထႃႇလူင်ၼႆႉ ၽွၵ်ႈပဵၼ်ယူႇသေႇသေႇ လူႉလႅဝ်သေႇသေႇၼႆႉ ဢၼိၸ်ႉၸၼႆႉ ၸင်ႇႁၼ်။ ၵူၺ်းၶႃႈ မၼ်းယဝ်ႉဝႆႉ ဢၼိၸ်ႉၸ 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 သၢမ်ပၢတ်ႈပွင်ယဝ်ႉ ပီႈဝီႇ သဵင်ႈဝႃႈဝီႇ မၼ်းၼၼ်ႉၼႃႇ။ ပိူၼ်ႈလႆႈႁဵတ်းၼၼ် တုၵ်ႉၶတႄႉၼေႃႈ၊ တုၵ်ႉၶႁႃႈပႃးတႄႉ။ ဢေႈ ႁဝ်းတႄႉ ႁဝ်းတႄႉ တုၵ်ႉၶ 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 မၢၵ်ႇၼပ်ႉတုၵ်ႉၶ မၢၵ်ႇၼပ်ႉဢၼိၸ်ႉၸ မၢၵ်ႇၼပ်ႉတုၵ်ႉၶ ၵိုတ်းထႅင်ႈယဝ်ႉ ဢၼတ်ႉတ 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 ၼၼ်ႉတၼ်းဝႃႈ ဢၼတ်ႉတ တၼ်းဝႃႈ ဢၼတ်ႉတ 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 ၶႃႈၸႂ်သုတ်းၵေႃႈ လႆႈၼင်ႈၵူၼ်းၼႃႇ ၸင်ႇႁၼ်တြႃး ႁၼ်မၼ်းၼပ်ႉၽႂ်းၽႂ်း။